ပီႈတီႈမိူဝ်းႁၼ်ၼႃႈ မႆႉပွၵ်ႇၵေႃႈယႂ်ႇ မႆႉသမ်ႉၼေႃႇထႅင်ႈ ၼႅၼ်ႈပၼ်ႇၵေႃႈၶိုၼ်ႈၸွမ်းလမ်း။ ႁၢမ်းလဵင်ႉမူႇႁႂ်ႈပီႈ ၵေႃႈမီးပိူၼ်ႈဢမ်ႇပွႆႇ ငိုၼ်းၶီႈယွၼ်းလိူဝ်ၼႆဢေႃႈ ၼႆဢေႃႈ။ ဝႆႉၶႅၼ်းၸႂ် ႁၢင်ႈၽႂ် ႁၢင်ႈမၼ်းၶပ်ႉၸႂ် ၸိူဝ်းပီႈတူၺ်း ၸိူဝ်းလၢႆၽႃႈ။ ၵႃႈယႃႇႁၼ် သဵင်တၢင်းၶဝ်ၸိုင်ဝၢၼ် ၼွင်ႉမီးမႆႉသုင်ၵူၼ်းလင် ၸဝ်ႈဝၢၼ်ႈၸဝ်ႈမိူင်း ႁဵတ်းၽီပႆထိုင် ၵႅတ်ႇၼွင်ႉၵဵင်ႇမႃးပီႈ။ ပီႈတေမိူဝ်းႁၼ် ၵႅင်မႆႈသႂ်ၸၢင်ႈ ၸဝ်ႈသၢင်ႇၼမ်ၼႃႇ တၵႃႇၸွင်ႇလူႇ ၵူႈသွတ်ႇထႃႈ မျၢတ်ႈထွၵ်ႈၶိုၼ်ႈမီး ၵၢင်ၵၼ်ၵူႈၶိင်း။ ႁိူၼ်းဝႆႉၸၢၼ်း ဢၢင်ႈဢၢၼ်း လွင်ႈလႆႈၵေႃႈ ၸႅၼ်ႇဢွင်ႇ ၼႃႈဢွၼ်ႇၶွင် ပီႈတွင်းဝႆႉၼႂ်းၸႂ်ၼႃႇ သူၼႃႇ သူၼႃႇ။ ဝႆႉၶဝ်ႈပဵၼ်ႁိူၼ်းသုင် လဵင်ႉမႆႉသီႇၼႃႈ ၶဵဝ်တင်ႈႁိူၼ်းမူတ်း ယင်းႁဵၼ်းသဝ်း ဢဝ်မႆႉသၢင်ႈ ၼိူဝ်တၼ်း သိူဝ်ႈၽႃႈပဵၼ်ၵၢင် တူၺ်းလူး ဝႆႉၶဝ်ႈပဵၼ်မိူင်းထိူၼ်ႇ တူၺ်းလူး ၶဝ်ႈပဵၼ်ဝၢၼ်ႈၼႃးမႃးထိူၼ်ႇၼႃႇ ပဵၼ်ပႃႇႁူၵ်းယွမ်ယိူဝ်ႈ ႁိူဝ်ႉထူဝ်ႇ ၵူင်ၶိုၼ်ႈပဵၼ်ၼႃႇလင်။ မိူင်းႁၢင်ႈလီၵႂႃႇၵူၼ်း ႁူႉၸၵ်းတီႈၽိတ်းထုၵ်ႇ ထုၵ်ႇသင်ၵေႃႈ ၸဵဝ်းမၢၵ်ႈမီးၶွၼ်ႇလိၼ်ၼၼ်ႉ ၸွမ်းၵၼ်တီႈဢေႃႈ။ ပီႈတေမိူဝ်းႁၼ် ဝၢၼ်ႈၵႂၢင်ႈလင် ၸိူဝ်းၵူၼ်းၼၼ်ႉ ပဵၼ်မေးၼၢႆးမွၼ်ႇ ၸွမ်းလုၵ်ႈၸွမ်းလၢၼ်။ ဝၢၼ်ႈၸုၵ်းထွမ်ႇသဵင်ႁိင်ႇဝၢၵ်ႈ ၵူဝ်ဢၢႆႈသူႇၵၼ် ယင်းမီးၼမ်ၵၼ် ဢၼ်ၼၼ်ႉပဵၼ်ႁေႃလူင် မႃးယိပ်းၵၢင်ၸိူၵ်ႈဝႆႉသူၼ်ၼႃႈႁိူၼ်း။ ၸူးၸႂ်မိူၵ်ႈၸႂ်ယွင်ႈ လၢတ်ႈႁႃထွင်ႇၵႂၢႆႇၵႂၢႆႇ၊ ၸူးၸႂ်သဝ်ႈၸႂ်သႅဝ်း ထၢမ်ႁႃလႅဝ်းလွၼ်ႉလွၼ်ႉ၊ ၸူးၸႂ်ပုတ်းၸႂ်ၶၢတ်ႇ ၵွႆၶႂ်ႈပၢတ်ႇၶႂ်ႈထိုဝ်၊ ၸူးၸႂ်ႁၢဝ်ႈၸႂ်ၵျၢမ်ႇ ယၢမ်ႈလႂ်ၵေႃႈထၢမ်တႅၼ်း၊ ၸူးၸႂ်ၼိုၵ်းၸႂ်ၼူၵ်ႉ ပိူၼ်ႈလႆႈတူၵ်းၶိူဝ်းၶိူဝ်း၊ ၸူးၸႂ်မူၼ်ႈၸႂ်ပျေႃႇ ၶႂ်ႈၶူဝ်တေႃႇမိူင်းလႅင်း၊ ၸူးၸႂ်ၵူဝ်ၸႂ်ဢၢႆ ၶႂ်ႈယူႇလၢႆမူၵ်းႁိူၼ်း၊ ၸူးၸႂ်ၼၵ်းၸႂ်တိုမ် လိုမ်းတၢင်းလီတႃႇသေႇ၊ ၸူးၸႂ်ၶၢၼ်ႉၸႂ်ၼၵ်း တၵ်းႁဵတ်းသင်ဢမ်ႇဢွင်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် မၵ်ႉႁူဝ်ၸႂ် မၼေႃးၵမ်ႇ ပီႈၼွင်ႉတႆး တီႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၵ်ႉႁူဝ်ၸႂ် ပီႈၼွင်ႉတႆး လႆႈၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၵူႈမိူဝ်ႈၵူႈဝၼ်း ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ပီႈၸေးဢယေးယႂ်ႇ ၶွင်လီၶွင်မျၢတ်ႈ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈမႃး လုၵ်ႈလၢၼ်ပီႈၼွင်ႉတႆး သိုပ်ႇသၢၼ် တိုဝ်းၵမ် ၵျၢင်ႉၵမ် ၼပ်ႉယမ်ၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီၼႃႇ တႃႇပီႈၼွင်ႉတႆး။ လွင်ႈမႂ်ႇမႂ်ႇ တီႈမၼ်းဢယေးယႂ်ႇၵေႃႈ မေႃဢဝ် လွင်ႈၵဝ်ႇၵဝ်ႇ ဢၼ်လႂ်ပဵၼ်ပုၼ်ႈၽွၼ်းလီ တေႃႇလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ဢဝ်မႃးၶတ်းသေ သုၵ်ႈသူၺ်ႇလၢင်ႉ ၸွႆႈၵၼ်ၵျၢင်ႉၵမ်ၼပ်ႉယမ် ႁႂ်ႈမၼ်းၸိုဝ်ႈၸႂ်ႈၵႂႃႇ ဝၼ်းတႃႇမိူဝ်းၼႃႈ ၶႅၼ်းတေႃႈ ပီႈၼွင်ႉတႆးႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ထွမ်ႇတႅဝ်းငဝ်း တေႃႇထိုင်ပၢႆသေလႄႈ ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼူၼ်းဢိူၺ်း။ ဢေႃႈ။ ပေႃးဝၼ်းၼိုင်ႈမႃး ပီႈလႄႈၼူၼ်း လႆႈၽႃႇၸၼ်ၵၼ်ၵႂႃႇမိူင်းၵႆၼႆ ယူႇၶႄႈၼူၼ်း တေႁၵ်ႉထႅင်ႈၵေႃႉမႂ်ႇ ဢမ်ႇႁူႉၼေႃႈ။ ႁႆး။ တႄႉၼူၼ်းဢိူၺ်း၊ ပီႈၵူဝ်ၼူၼ်းလိုမ်းပီႈၵႂႃႇတႄႉဢိူဝ်ႈ။ ႁႆး ပီၼႆႉၵေႃႈ ၼူၼ်းလႄႈပီႈ ယၢၼ်ၵၼ်ၵႂႃႇပၢၼ်ႁိုဝ်ၵေႃႈ ၼူၼ်းတေႁၵ်ႉပီႈၵေႃႉလဵဝ်ယူႇတႃႇသေႇဢိူဝ်ႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင် မွင်ယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်း ယူႇတၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PAN KAO ၶႃႈၼေႃႈ။ ထွမ်ႇယိၼ်းတၢင်းလႂ် လူတူၺ်းတၢင်းလႂ် မၼ်းၸႅတ်ႈၸၢင်ႈ မၼ်းမိူၼ်ၼင်ႇ သၼ်ႇတႃႉၵၢင်ၸႂ်ၼႆၵေႃႈ ဢၵူဝ်ပွင်ႇလႅင်းၼႄပၼ် တီႈမၢႆၽူင်း ၶႃႈႁဝ်းပေႃးၸေႇတီႇပၢၼ်ၵဝ်ႇလႆႈ။ ၸိူဝ်ႉၸၢတ်ႈတပႄးတပၢၼ် တီႈလႆႈၶုပ်ႉၵၢၼ်ဝၢၼ်ဝႆႈ လႆႈၼပ်ႉယမ်ၵူဝ်းၵွႆႇ တီႈလႆႈဝဵၼ်းဝၢႆႇ ၵိလိတ်ႈၵႄႈၶႆမူၼ်ႉမႄး ၼင်ႇႁိုဝ် ၽႃႇသႃႇသႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီၶွင် တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ပိတ်ႉၸေး ဢယေးယႃႇ ၸိူဝ်ႉၶိူဝ်းတႆး တေလႆႈၽႄႈလိုဝ်းလင်ၵႂႃႇ ၵူႈဝၢၼ်ႈၵူႈမိူင်း ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေဢမ်ႇလႆႈမိူၵ်ႈလိူင်ႇ တေဢမ်ႇလႆႈႁိူင်းၶိူင်း ၼႂ်းၶေႃႈပိၺ်ႇၸသီႇလ ႁႃႈပႃး တၢင်းၵဵဝ်ႇၸႃး ဢမ်ႇႁိူင်းၶိူင်း ၼႂ်းမႃႇဝီႇဝၢၼ်ႈမိူင်း တၢင်းဝူၼ်ႉလီႁႃ ဝူၼ်ႉလီႁဵတ်းလီလၢတ်ႈလီ ထွင်ႇပိူင်ပၼ် ၵၢမ်ႇၸႃႇတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး လႆႈမီးသိၼ် လႆႈမီးသမႃႇထိ လႆႈမီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈပီႈၼွင်ႉတႆးႁဝ်းၶႃႈၼၼ်ႉ လႆႈၵိလိတ်ႈၵႄႈၶႆမူၼ်ႉမႄး ၽူဝ်မေး ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း လူင်းဢလၢင်းလွင်ႈလႂ်ၵေႃႈ ၼင်ႇႁိုဝ်တေမီးဢမျၢတ်ႈၼမ်ႉတွၼ်း မိူၼ်ၼင်ႇပုၼ်ႈၽွၼ်း သႅင်ၽႆး တီႈၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႇတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၵျုၵ်ႉမုၼ်း ပွၵ်ႈၵႃႇထႃႇသၢင်ႈၸႂ်ပၼ်သေလႄႈ လႄႇလႂ်ပၢတ်ႈလႂ်ၵေႃႈ လႆႈယုၵ်ႉတူဝ်ယေႃးၶိင်ႇ တင်းယိင်းလႄႈၸၢႆး ပႃးၵၼ်ၵႂႃႇပူႇၸေႃႇၶွင်တႄႉတႄႉမႃး ၵူဝ်းၵွႆႇတႆႈ ၵူမ်ႈၵွမ်ႈၼွမ်းဝႆႈ လႆႈၽႆးၸပ်းတဵၼ်းတႆႈ ၼင်ႇႁိုဝ်တေလႆႈၼင်ႇ သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း လႆႈတၢင်းယူႇလီ၊ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း လႆႈတၢင်းမၢၵ်ႈမီး၊ မွင်ၵေႃႉမွင်ၵူၼ်း မွင်ၸဝ်ႈမွင်ပႃး လႆႈသုၼ်ႇလႆႈလၢပ်ႈ လႆႈၸူၵ်ႈလႆႈလၢပ်ႈ ပိူၼ်ႈၼႃႈပၼ်ၶဵဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢင်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ်ၵေႃႈ လႆႈၵူဝ်းၵွႆႇတႆႈ ၽႆးၸပ်းတဵၼ်းတႆႈ ၺႃးဝၼ်းလီဝၼ်းမျၢတ်ႈဝၼ်းထုၼ်း လိူၼ်သၢမ်ပၢတ်ႈႁႃႈပၢတ်ႈ လိူၼ်မူတ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ တႃႇတီႈတေလႆႈၵူဝ်းၵွႆႇတႆႈ တႃႇတီႈတေလႆႈၵျၢင်ႉလီၵမ်လီ ပရိယတ်ႉတိသႃႇသၼႃႇ ပွင်ႇၸႅင်ႈလႅင်းလီၼႃႇ ဢဝ်မႃးပဵၼ်ပတိပတ်ႉတိသႃႇသၼႃႇ ဢဝ်မႃးၵျၢင်ႉမႃးၵမ်မႃးၼပ်ႉယမ် ပဵၼ်တၢင်းၸိုဝ်ႈၸႂ်ႈ တေႃႇတူဝ်ၸဝ်ႈၵဝ်ႇ ၼႃႈႁိူၼ်းၼႃႈၵၢၼ် တႃႇတီႈတေသိုပ်ႇသၢၼ် တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆး တႃႇတီႈတေလႆႈၶဝ်ႈၵႂႃႇၼႂ်းပတိဝေႇတသႃႇသၼႃႇ မီးတၢင်းတဵတ်ႈယဵၼ် ၽေးၶဵၼ်ယူႇယၢၼ်ၵႆ တၢင်းၵႂႃႇတၢင်းပႆ တၢင်းၵိၼ်တၢင်းယမ်ႉ ၼင်ႇႁိုဝ်တေၸေႉၸုင်တူဝ်ႈတွၼ်းၵႂႃႇၼႃႈ ၶတ်းၸႂ်ၵျူဝ်းၸႃးၶႃႈ ပၼ်ႁႅင်းၸႂ်ၶႃႈ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈၼေႃႈ။ ၸူးႁၵ်ႉၼူၼ်းၶႃႈ ၵႂၢမ်းပုၵ်ႈတီႈၼိုင်ႈ ပေႃႈထဝ်ႈသၢႆမၢဝ်း ပေႃႈလုင်းသၢႆမၢဝ်း ၸၢႆးသၢႆမၢဝ်း လေႃႇမုၼ်တူၼ်ၸႂ်ပၼ်ပီႈၼွင်ႉတႆး မွင်းၼႃႈႁိူၼ်းတႃယေး မွင်းၵေႃႉပဵၼ်ၽူဝ်ပဵၼ်မေး မွင်းၵေႃႉတေလႆႈၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်းၽၢတ်ႇယေး ၽၢတ်ႇလုၵ်ႈၽၢတ်ႇမေး ယၢၼ်ၵၼ်ၸူဝ်ႈၵႅပ်ႉၸူဝ်ႈၵမ်း ပဵၼ်ဝၼ်းပဵၼ်ဝူင်ႈ ပဵၼ်လိူၼ်ပဵၼ်ပီသေတႃႉၼႆၵေႃႈ ၼင်ႇႁိုဝ်တၢင်းႁၵ်ႉတၢင်းပႅင်း ၵူၼ်းလႄႈၵူၼ်းၼင်ႇၵၼ် ယိင်းလႄႈၸၢႆး ၸၢႆးလႄႈယိင်း တေလႆႈမီးတၢင်းသိုဝ်ႈယူဝ်းတေႃႇၵၼ် မၵ်းမၼ်ႈမၼ်ႈၵိုမ်း ၸွႆႈၵၼ်ၶိုင်ပွင် လွင်ႈၼႃႈႁိူၼ်း လွင်ႈၼႃႈၵၢၼ် လွင်ႈၸိူဝ်ႉၶိူဝ်း လွင်ႈၽႃႇသႃႇ ၽိင်ႈထုင်းတၢင်းႁၢင်ႈလီ ၸွမ်းၵၼ်ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈပီႈၼွင်ႉတႆး မေႃၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ပဵၼ်ပုၼ်ႈၽွၼ်းလီၼႃႇ တႃႇၸိူဝ်ႉၶိူဝ်းတႆး လေႃႇမုၼ်တူၼ်ၸႂ်ပၼ်ၶႃႈဢေႃႈၼေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉ ၼႂ်းဝၼ်းမိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 9 လိူၼ် 6 မႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်းသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ လိူၼ် 6 ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပွၵ်ႈတႃႁူလႄႈသွၵ်ႉၵျႃႇ သုၵ်းလႄႈပုတ်ႈ ပုတ်ႈလႄႈသုၵ်းၶႃႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းထိုင်ၺႃး ၼႂ်းဝၼ်းပွၵ်ႈတႃႁူလႄႈသွၵ်ႉၵျႃႇ သုၵ်းလႄႈပုတ်ႈ ပုတ်ႈလႄႈသုၵ်း မိူဝ်ႈၼႆႉပဵၼ်ဝၼ်းပႅတ်ႇၼေႃႈ။ ၵူၺ်းၼႃႇဝႃႈ တၢင်းပဵၼ်ယူႇႁဝ်းၶႃႈ လႆႈႁဵတ်းမႃးယူႇၵႂႃႇၵိၼ်ၵႂႃႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉ ပဵၼ်ႁူဝ်လိူၼ်ႁူဝ်ပီ ႁူဝ်ဝူင်ႈႁူဝ်ဝၼ်းယဝ်ႉ။ မိူဝ်ႈၼႆႉသိုပ်ႇႁဵတ်းၵႂႃႇ ဢမ်ႇပဵၼ်သင်ၶႃႈ။ ၵႂႃႇႁဵတ်းၵၢၼ်ၵေႃႈ ႁဝ်းၵႂႃႇႁဵတ်းၵၢၼ်မိူၼ်ၼင်ႇၵဝ်ႇ၊ ၵႂႃႇၵႃႉၵႂႃႇၶၢႆၵေႃႈ ၵႂႃႇၵႃႉၶၢႆမိူၼ်ၼင်ႇၵဝ်ႇ။ ၸိူဝ်းၼႆႉလႆႈ ၵူၺ်းၼႃႇဝႃႈ ဢမ်ႇလီတေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းၼေႃႈ။ တေသိုဝ်ႉဢုၵ်ႉၸႃႇပိၵ်ႉၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင် ၸႃႉၸိူဝ်းၼႆႉ ဝၼ်းပႅတ်ႇ ၶိူဝ်းတႆးႁဝ်း လႄႇၵၼ်ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ပဵၼ်ၶွင်သုင်းသွင်ႇလွၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ပဵၼ်သၢႆၽိူၵ်ႇသၢႆၶၢဝ် သၢႆမႁႃႇမဵတ်ႉတႃႇယႂ်ႇလူင် တႃႇၸိူဝ်ႉၸၢတ်ႈၵူၼ်းၼႂ်းမိူင်းၶူင်းၵၢင် ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ လႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇ ပူႇၸေႃႇၶွင်တႄႉတႄႉမႃး တႆႈ ပူႇၸေႃႇၶွင်တႄႉတႄႉမႃး ၵုမ်ႇၵွမ်ႈၼွမ်းဝႆႈ ၽႂ်ၸပ်းတဵၼ်းတႆႈ လႆႈတႄႇၵူဝ်းၵႂၢႆႇ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းယဝ်ႉ ပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈလွင်ႈၵႃႉၶၢႆ မိူၼ်ၼင်ႇၶူဝ်းၵုၼ်ၽၵ်းယိူဝ်ႈၼၢင်းၶဵဝ် ဝဵင်းၵဵင်းမႂ်ႇ ပေႃးပဵၼ်တီႈၵျွင်း မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ် ၵေႃႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းလွၼ်ၸၼ် မူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉ ပီႈၼွင်ႉၼွင်ႁွႆ သရပီး ပီႈၼွင်ႉၶူဝ်မုင်း ပီႈၼွင်ႉတၢင်းသၼ်ၵမ်ပႅင်း လွႆသၵဵတ်း ၸႃႉၸိူဝ်းၼႆႉ ပီႈၼွင်ႉတၢင်း ယူႇၸိူဝ်းၸႃႉ ယူႇႁိမ်းႁွမ်းၸမ် တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈမၢႆတွင်း မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၶူးပိူင် သထေးလူင် မဵတ်ႉတႃႇယႂ်ႇ တႃႇတီႈတေပၢင်းၶိုၼ်ႈၵူဝ်းၵႂၢႆႇ ၼႂ်းလိူၼ် 6 မူၼ်း ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ၵိုၵ်းႁိူၼ်း ၵိုၵ်းယေး ၵိုၵ်းဢုတ်ႉၸႃႇပိတ်ႉၸေး ၼႂ်းတိုၵ်ႉငိုၼ်းတိုၵ်ႉၶမ်းႁဝ်း ၵူဝ်းၵႂၢႆႇဝႆႉၼႂ်းလူတ်ႉလႃးၵႃးၶီႇ ၵိုၵ်းၼိူဝ်ႉၵိုၵ်းတူဝ် ၽူဝ်မေး လူဝ်ႇၵႂႃႇၵႃႉၵႂႃႇၶၢႆ လူဝ်ႇၵႂႃႇၵပ်းသိုပ်ႇ လွင်ႈၽူႈယႂ်ႇၵူၼ်းလူင် ၸႃႉၸိူဝ်းၼႆႉ ဢဝ်ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်း ၵိုၵ်းယေး ၵိုၵ်းဢုတ်ႉၸႃႇပိတ်ႉၸေး ၽူဝ်မေး ၵိုၵ်းၼိူဝ်ႉၵိုၵ်းတူဝ် ၵႂႃႇတႃႇပႆတၢင်း ၵႂႃႇတီႈလႂ်ၵေႃႈ တၢင်းယွၼ်းသူးတွင်း တိူင်ႇတေၸဵဝ်းလႆႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ မဵတ်ႉပုင်ႁၢင်ႈ ၶူးဝႃးၸဝ်ႈႁဝ်းၶႃႈ ပေႃးပဵၼ်တေၸႃႉ ပၢင်းၶိုၼ်ႈၵူဝ်းၵႂၢႆႇ လိူၼ် 6 မူၼ်းၵေႃႈ ႁႅၼ်းၽိူၼ်ႁႃႈ ၽိူၼ်ပႅတ်ႇၼေႃႈ၊ ၽိူၼ်ႁႃႈ ဢူတ်ႇမွၵ်ႇႁႃႈဢူတ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးႁႃႈၵူပ်ႉ၊ ယဝ်ႉၵေႃႈ ၽိူၼ်ပႅတ်ႇ ဢူးပေႃးသထႃႇသီႇလပႅတ်ႇပႃး ၵေႃႈပွင်ႇဝႃႈ ဢူတ်ႇမွၵ်ႇပႅတ်ႇဢူတ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးပႅတ်ႇၵူပ်ႉ။ ႁဝ်းၵေႃႈ ၽိူၼ်ႁႃႈ ႁႃႈၵူပ်ႉဝႆႉၽၢႆႇသၢႆႉ ပႅတ်ႇၵူပ်ႉဝႆႉၽၢႆႇၶႂႃ ၵႄႈၵၢင်ၼၼ်ႉၵေႃႈ မီးတဵၼ်းၽယွင်းတႅင်ႇ တဵၼ်းႁိူဝ်းလႅင်း ၼိုင်ႈၵူပ်ႉၵူႈ ပဵၼ်တဵၼ်းလႅမ်သီၶၢဝ်ၵေႃႈလႆႈ သီလိူင်ၵေႃႈလႆႈ။ မဵတ်ႉပုင်ႁၢင်ႈၶူးဝႃး တမ်းဝႆႉၼႂ်းပၢၼ်းၽိူၼ် ၼႂ်းၵႄႈၵၢင် ဢူတ်ႇမွၵ်ႇႁႃႈဢူတ်ႇ ၼႂ်းၵႄႈၵၢင် ဢူတ်ႇမွၵ်ႇပႅတ်ႇဢူတ်ႇသေလႄႈ ပေႃးလိူၼ်မူၼ်း ပၢင်းၶိုၼ်ႈၵူဝ်းၵႂၢႆႇ ပတ်းလႂ် လႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ တႆႈပၼ်ၼႃႈ မဵတ်ႉပုင်ႁၢင်ႈၶူးဝႃးၸဝ်ႈႁဝ်းၶႃႈ တေၸဵဝ်းလႆႈဢွင်ႇ ပွင်ႇဝႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ထိုင်ၽွင်းယၢမ်းလိူၼ် 5 မႃး ပိူၼ်ႈၵေႃႈတေယွၼ်းသွၼ်းတေႃႇ မဵတ်ႉပုင်ႁၢင်ႈၶူးဝႃးၸဝ်ႈႁဝ်းၶႃႈ မၢၵ်ႇၶွၼ်ႇမၢၵ်ႇႁၢၼ် ၽွၵ်ႈၽႅတ်ႈတႃႇသေႇ ၵွပ်ႈပိူဝ်ႈဝႃႈ မွင်ပွၵ်ႈ ႁဝ်းသႂ်ႇၵႂႃႇ ၸပ်းၼိူဝ်ႉၸပ်းတူဝ်ႁဝ်း ၵႂႃႇတီႈၼၼ်ႈတီႈၼႆႈမႃး ၼင်ႇႁိုဝ်ၵုင်ႇၵူၼ်းမုၼ်ငဝ်း တေဢမ်ႇမီးတၢင်းယုပ်ႈယွမ်း ပိူၼ်ႈၵေႃႈတေလႆႈဢဝ် မၢၵ်ႇၶွၼ်ႇမၢၵ်ႇႁၢၼ် ယွၼ်းၵၼ်ႇတေႃးတေႃး ၶွင်သုင်ႇသွင်ႇလၵ်းသွင်ႇ ၼႂ်းၸိူဝ်ႉၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် တီႈဝဵင်းၵုမ်ၵၢမ် ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ မဵတ်ႉပုင်ႁၢင်ႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ်လႄႈ တဵၼ်းႁွမ်ၸဝ်ႈၶုၼ်သိၵျႃး။ ပၢႆပေႃး ပီႈၼွင်ႉတၢင်းႁၢင်လူင်ၶႃႈ ပီႈၼွင်ႉသၼ်ပူလိူၺ်း ၼွင်ၵႅဝ်ႈႁၢင်လူင် ပူႇၸေႃႇၵူဝ်းၵႂၢႆႇလႆႈၸမ်ဢိတ်းၼိုင်ႈၶႃႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ ယူႇတီႈဝၢၼ်ႈသၼ်ပူလိူၺ်း ဢိူင်ႇၼွင်ၵႅဝ်ႈ ယူႇတီႈၼႃႈၵျွင်းသီသုၽၼ်း တူင်ႇဝဵင်းၸႄႈဝဵင်းႁၢင်လူင် ၸႄႈတွၼ်ႈၵဵင်းမႆႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ၽႃတွင် ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉၸွမ်တွင်း ပီႈၼွင်ႉလွႆတဝ်ႇ ၵႂႃႇတီႈႁွတ်ႇၵေႃႈလႆႈၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၶႃႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပွင်ႇဝႃႈပဵၼ်လိူၼ် 6 မႂ်ႇ ၶိုၼ်ႈ 13 ၶမ်ႈ မိူဝ်ႈၼႆႉယဝ်ႉၶႃႈ ပႄႉၵူႈၸဵင်ႇၼႃႈမိူင်း။ လိူၼ် 6 ပဵၼ်လိူၼ်မႁႃႇမင်ႇၵလႃႇ တႃႇပီႈၼွင်ႉတႆးႁဝ်းၶႃႈ တေလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ တၢင်းလီတၢင်းမျၢတ်ႈ ၸိူဝ်းၸႃႉမီးပၵ်းပိူင်လႄႈ မီးယိူင်းမၢႆ ၼင်ႇႁိုဝ်ႁဝ်းၶႃႈ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ပၢၼ်ႁဝ်းၶႃႈ လႆႈၸႂ်ႉလႆႈၸၢမ်း လႆႈႁပ်ႉၶမ်ႈမဝ်ၵႃး တၢင်းၵဵဝ်ႇၸႃးၶွင်ႁဝ်း ၼင်ႇႁိုဝ်တေပဵၼ်မင်ႇၵလႃႇ ဢုတ်ႉၸႃႇပိတ်ႉၸေး ၶူဝ်းလဵင်းၽွၼ်းလီ ငိုၼ်းၶမ်း တီႈႁႆႈတီႈၼႃးၵေႃႈယဝ်ႉ တေတူၵ်းဝႆႉပၼ်လုၵ်ႈလၢင်းလုၵ်ႈလၢၼ် ဝႆႉသိုပ်ႇသၢၼ်တိုဝ်းၵမ်ၵႂႃႇ ဝၼ်းတႃႇမိူဝ်းၼႃႈ ၶိူဝ်းတႆးႁဝ်းၶႃႈ။ ပေႃးပဵၼ်လိူၼ် 6 ၼႆႉ လိူၼ်မႁႃႇမင်ႇၵလႃႇ လႄႇၵၼ်ႁဵတ်းၼမ်ၼႃႇ ဢမ်ႇဝႃႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး ႁဵတ်းပွႆးပၢင်ၶႅၵ်ႇ ၸႃႉၸိူဝ်းၼႆႉၼေႃႈ။ တေၵႃႈဝၢၼ်ႇၵႃႈသွမ်ႈ ၼႃးၵဵဝ်ႇၸႃး ၵေႃႇတင်ႈပုၵ်းတင်ႈ သိုဝ်ႉလူတ်ႉလႃးၵႃးၶီႇၵေႃႈယဝ်ႉ ၵေႃႇတင်ႈပုၵ်းတင်ႈ တၢင်းလီတၢင်းမျၢတ်ႈ လွင်ႈလႂ်ၵေႃႈယဝ်ႉ လိူၼ် 6 ဢွၼ်တၢင်းတီႈတေၶဝ်ႈဝႃႇ ပဵၼ်မင်ႇၵလႃႇလီၼႃႇ ၵွပ်ႈပိူဝ်ႈဝႃႈ ပဵၼ်လိူၼ်ၵူပ်ႉ ႁူၵ်းပၼ်ႈၶိုၼ်ႈ မၼ်းပဵၼ်ၼင်ႇၼႆၶႃႈ။ ၶိူဝ်းတႆးႁဝ်း ပၢႆဢမ်ႇပေႃးၽိင်ႈထုင်းတၢင်းႁၢင်ႈလီ တီႈၵဵဝ်ႇလူၺ်ႈၵၢၼ်သႃႇသၼႃႇ ပေႃးပဵၼ်လိူၼ် 6 ၵေႃႈပွင်ႇဝႃႈ ပိူၼ်ႈတေမီးပွႆးလၢင်ႉၵျွင်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တေမီးပွႆးၼူၽႆးၼၼ်ႉၼေႃႈ ပိူၼ်ႈတေမီး တေႃႇပေႃးထိုင်လိူၼ် 6 လပ်းပုၼ်ႉၼေႃႈ လိူၼ် 6 တေၵႂႃႇလပ်း ႁူပ်ႉထူပ်းၺႃး တၼင်းလႃႇ ဝၼ်းၸၼ်တီႈ 26 ပီႈၼွင်ႉႁဝ်းၶႃႈၼေႃႈ ၼႂ်းလိူၼ်ႁူၺ်ႇတီႈ 5 ၼႆႉ။ ၵူၺ်းၼႃႇဝႃႈ လိူၼ် 6 တေမူၼ်း မႂ်ႇၶိုၼ်ႈ 15 ၶမ်ႈ တေႁူပ်ႉထူပ်းၺႃး တၼင်းၼူၺ်ႇ ဝၼ်းတိတ်ႉတီႈ 11 ၼႂ်းဝၼ်းမိူဝ်ႈႁိုဝ်းၼႆႉ တေပဵၼ်လိူၼ် 6။ လိူၼ် 6 ၵေႃႈပွင်ႇဝႃႈ ပဵၼ်ဝၼ်းၶွပ်ႈၶူပ်ႇၼေႃႈ တီႈပုတ်ႉထၵေႃးတမ ၽြႃးပဵၼ်ၸဝ်ႈႁဝ်းၶႃႈ။ ၸဝ်ႈႁဝ်းၶႃႈ ၵိူတ်ႇဢွၵ်ႇတွင်ႉမႄႈၵေႃႈ ၺႃးလိူၼ် 6 မူၼ်း၊ ၸဝ်ႈႁဝ်းၶႃႈ လႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈၵေႃႈ ၺႃးလိူၼ် 6 မူၼ်း၊ ၸဝ်ႈႁဝ်းၶႃႈ လႆႈလွၼ်ႇၵျႂႃႉၶိုၼ်ႈမိူင်းၶမ်း မႃးၼိပ်ႉပၢၼ်ႇၵႂႃႇၵေႃႈ ၺႃးလိူၼ် 6 မူၼ်း။ ပေႃးၸိူင်ႉၼင်ႇၼၼ် လိူၼ် 6 မူၼ်း ပဵၼ်ပုၼ်ႈၽွၼ်းလီၼႃႇ တႃႇႁဝ်းၶႃႈ ၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇလႄႈ ၸိူဝ်းၸႃႉယူႇၼႂ်းလေႃးၵ ပီႈၼွင်ႉႁဝ်းၶႃႈ ပဵၼ်ၽွၼ်းလီၽွၼ်းၵျႃႉ တီႈလႆႈၵေႃႇတင်ႈပုၵ်းတင်ႈ သူးတွင်းတိူင်ႇၵၢဝ်ႇ ၵျၢမ်ႇမႃႇၶတ်းၸႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တီႈဢမ်ႇႁိုင်ၵိုင်ႇ ၼႂ်းပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃႉ ဢမ်ႇၽိတ်းမၢႆမီႈဝၢၼ်ႈမိူင်း တၢင်းႁိုင်ပိုင်ႈသႂ် တေထွင်ႇပိုင်ႈပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ မွင်ၵေႃႉၵေႃႈ တေၶတ်းၸႂ်လွင်ႈတႃႇၼ မွင်ၵေႃႉတေၶတ်းၸႂ်လွင်ႈသီႇလ မွင်ၵေႃႉတေၶတ်းၸႂ်လွင်ႈၽႃႇဝၼႃႇ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႃႇ တၢမ်ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵုတ်ႉတရၵေႃႈယဝ်ႉ ယူႇၼႂ်းလူၵ်ႈလေႃးၵီႇယၵေႃႈယဝ်ႉ ၵွပ်ႈပိူဝ်ႈဝႃႈ ပဵၼ်ၽွင်းယၢမ်း လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ် ပဵၼ်သၢၵ်ႈသေႇ တၢင်းတႄႇတင်ႈ ၵေႃႇတင်ႈပုၵ်းတင်ႈ သိုပ်ႇသၢၼ် ၵျၢမ်ႇမႃႇၶတ်းၸႂ်တၢင်းလီ ပၢၼ်ပဵၼ်ၵူၼ်းႁဝ်းၶႃႈ။ လိူၼ်လၢဝ်မၼ်းတေမႃးၸူႉတုမ်ပွင်လေႃးၵၼ်ႇ ထွင်ႇပိူင်ပၼ်ၼႂ်းလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉလႆႈသၢင်ႈပႃႇရမီႇၽွၼ်းလီၵုသူဝ်ႇဝႆႉ ၼႂ်းပၢၼ်ၵူၼ်း ၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈၸၢမ်းလႆႈႁပ်ႉၶၢမ်ႇလႆႈ တင်းမိူင်းၵူၼ်းလႄႈမိူင်းၽီ တင်းၸၢတ်ႈၼႆႉလႄႈၸၢတ်ႈၼႃႈ လိူၼ်ၼႆႉလိူၼ်ၼႃႈ ပီၼႆႉပီၼႃႈ မိူဝ်ႈၼႆႉၶုၵ်းၶူၼ်ႉဝူၼ်ႉႁဵတ်းဝႆႉထႃႈ မိူဝ်းၼႃႈႁဝ်းၶႃႈတၵ်းတေလႆႈၸၢမ်း ၵေႃႈဢမ်ႇလႆႈႁဵတ်းႁၢင်ႈသၢင်ႈပွင် ဢၵုသူဝ်ႇၵေႃႈတေၼမ်သေ ၵုသူဝ်ႇၽွၼ်းလီ မိူဝ်းၼႃႈ မိူဝ်ႈလဵဝ် ပႅၵ်ႉသမ်ႉဝႃႈ ပဵၼ်ၶိင်းသထေး ၼၢႆးသထေး ပီႈၸေးၼမ်လိူင်တွၼ်းသေတႃႉၼႆၵေႃႈ မိူဝ်းၼႃႈၵေႃႈ တူၵ်းတၢင်းယၢပ်ႇတၢင်းၽၢၼ်လႆႈ။ မိူဝ်ႈၼႆႉ ႁဝ်းတိုၵ်ႉတူၵ်းတၢင်းယၢပ်ႇတၢင်းၽၢၼ် တၢင်းယၢပ်ႇတၢင်းၵိၼ်းယူႇ။ ၵူၺ်းၼႃႇဝႃႈ ၸေႇတၼႃႇႁဝ်း ၽိူၵ်ႇၸိုၼ်ႈၶၢဝ်သႂ် ၸႂ်ႁဝ်းၸႅတ်ႈၸၢင်ႇ တၢင်းလႅင်းပၢင်ႇ သူးတွင်းတိူင်ႇၺႃးလိူၼ်မူၼ်း မိူဝ်းၼႃႈ ႁဝ်းၵေႃႈပဵၼ်ၵူၼ်းမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်းလႆႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇၵႂၢမ်းပူႇႁဝ်းၼၢႆးႁဝ်း ပိူၼ်ႈလႆႈတႅမ်ႈဝႆႉဝႃႈ မီးလႆႈၵေႃႈၽၢၼ်လႆႈ ၽၢၼ်လႆႈၵေႃႈမီးလႆႈ ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း ပိူၼ်ႈႁႂ်ႈႁဝ်းမႃးယူႇလၢႆၵိၼ်လူင် ယူႇလူင်ၵိၼ်လၢႆ ႁဝ်းမီးၵိရိယႃႇတၢင်းပဵၼ်ၵူၼ်း မီးတိၼ်မီးမိုဝ်း မီးမၢၵ်ႇဢွၵ်းဢေႃ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ မွင်ၵေႃႉဢမ်ႇပွင်ႇၸႂ်ၼႆလႄႈ ထုၵ်ႇလဵင်ႉမႃး ႁႂ်ႈပႂ်ႉထႃႈတုၵ်းယွၼ်းၵိၼ်ပေႃႈမႄႈ ထုၵ်ႇလဵင်ႉမႃး ႁႂ်ႈတုၵ်းယွၼ်းၵိၼ်လုၵ်ႈလၢင်းလုၵ်ႈလၢၼ် လုၵ်ႈၶူၺ်လုၵ်ႈပႂ်ႉ ဢၼ်ၼၼ်ႉ မၼ်းၸႂ်ႈလွၵ်းလၢႆးပိူၼ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းပၢၼ်ပဵၼ်ၵူၼ်း ၵႂၢမ်းပူႇႁဝ်းၼၢႆးၶဝ်ၵေႃႈ တႅမ်ႈဝႆႉယူႇယဝ်ႉဝႃႈ တူဝ်လဵၵ်ႉၵိၼ် တူဝ်လဵၵ်ႉၶႄႇ တူဝ်လဵၵ်ႉတႄႇ တူဝ်လဵၵ်ႉတင်ႈ တူဝ်လဵၵ်ႉမီးတီႈၼင်ႈ တူဝ်ယႂ်ႇၵေႃႈမီးတီႈၼွၼ်း မီးၵၢင်ႉမီးၵွၼ်း မီးတီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း တၢင်းတုၵ်ႉၶမၼ်းတေဢေႇ တၢင်းသုၶၶျၢမ်းသႃႇမၼ်းတေၼမ် ပဵၼ်ၼင်ႇၼႆၶႃႈ။ လိူၼ် 6 တေမူၼ်းယဝ်ႉၶႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 11 ၼႆႉၶႃႈ။ ၸိူဝ်းၸႃႉယုမ်ႇယမ်ၼပ်ႉယမ် မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၼႂ်းတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၵူဝ်းၵႂၢႆႇတႆႈ ၽူႈပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပေႃႈသိုပ်ႇမႄႈသိုပ်ႇ ပေႃႈၵဵပ်းမႄႈၵဵပ်းၶႃႈ ဢေးလူလုၵ်ႈလၢင်းလုၵ်ႈလၢၼ် ပႅၵ်ႉသမ်ႉဝႃႈ ဝၼ်းမိူဝ်ႈၼႆႉ ၶဝ်ဢမ်ႇပႆႇပွင်ႇၸႅင်ႈလႅင်းတၢင်းပဵၼ်ၵူၼ်း ပိင်ႇၺႃႇၺၢၼ်ႇတၢင်းၶႅၼ်ႇလူင်ႉလႅၼ်ႇ ၶဝ်ဢမ်ႇပႆႇတဵမ်ထူၼ်ႈ ႁဝ်းၵေႃႈၶိုင်ပွင်ၶႃႈ။ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇၶဝ် တေႁိုင်ပိုင်ႈသႂ်ၵႂႃႇၼႃႈ ႁဝ်းၵေႃႈၶတ်းၸႂ်တီႉၽဵဝ်ႈသဵၼ်ႈတၢင်း ႁႅၵ်ႈႁဵတ်းသဵၼ်ႈတၢင်းဝႆႉပၼ်ၶဝ် တႃႇတီႈတေၶဝ် သိုပ်ႇပႆၵႂႃႇဝၼ်းတႃႇမိူဝ်းၼႃႈ ႁဵတ်းႁၢင်ႈသၢင်ႈပွင် ႁႂ်ႈၶဝ်မီးသဵၼ်ႈတၢင်းပႆ သဵၼ်ႈတၢင်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ။ ၵူၺ်းၼႃႇဝႃႈ ဢီႈသင်ၵေႃႈယဝ်ႉ ပေႃးႁဝ်းပဵၼ်ၽူႈယႂ်ႇၵူၼ်းလူင် ဢဝ်လေႃးၽ ဢဝ်တေႃးသ ဢဝ်မေႃးႁ ဢဝ်တၼ်ႇႁႃႇၵိလေႇသႃႇ ဢွၼ်ႁူဝ်ထူဝ်းတၢင်း ဢမ်ႇလူလွမ်လုမ်းလႃး လုၵ်ႈလၢင်းလုၵ်ႈလၢၼ်သေလႄႈ ၵမ်းလိုၼ်းသုတ်းမႃး ပႅၵ်ႉသမ်ႉဝႃႈ ႁဝ်းပဵၼ်ပေႃႈပဵၼ်မႄႈ ၽူႈယႂ်ႇၵူၼ်းလူင် လႆႈမူၼ်ႈလႆႈပျေႃႇၼေႃႈ။ ဢလူဝ်း ၵေႃႈႁႂ်ႈမေးမႃးပဵၼ် 10 ၵေႃႉၵဝ် ၵဝ်ႁႂ်ႈၽူဝ်မႃးပဵၼ် 10 ၵေႃႉၵဝ် မူၼ်ႈပျေႃႇၼင်ႇၼႆ။ ၵမ်းလိုၼ်းသုတ်း ၽိူဝ်ႇႁဝ်းၶုၵ်းၶူၼ်ႉဝူၼ်ႉလႆႈ မၼ်းတူၵ်းလႃႇတူၵ်းလိုၼ်းၵႂႃႇပႅတ်ႈယဝ်ႉ။ လုၵ်ႈႁဝ်းဢမ်ႇဢဝ်တၢၼ်ႇဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း လုၵ်ႈႁဝ်းၶႃႈ ၵုမ်ႇလူၺ်ႈလႄႇလႄႇလၢဝ်းလၢဝ်း ဢမ်ႇဝၵ်ႉဢမ်ႇတဝ်ႈ ဢမ်ႇႁဵတ်းႁၢင်ႈသၢင်ႈပွင်ႁၢင်ႈႁေမဵဝ်း။ ငိုၼ်းၶမ်းႁဝ်းမီးၼမ်တၢၼ်ႇလႂ်ၵေႃႈ တေမႃးသိုဝ်ႉဢဝ်ဢၵျၢင်ႉတီႈလီ ႁႂ်ႈလုၵ်ႈလၢင်းႁဝ်း ပဵၼ်လုၵ်ႈလီလုၵ်ႈမျၢတ်ႈၶိုၼ်း မၼ်းၵေႃႈဢမ်ႇလႆႈယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ဢၼ်ၼႆႉဢမ်ႇလႆႈဝႃႈႁင်းၽႂ်ၶႃႈ ၶတ်းၸႂ်ၶႃႈ ပီႈၼွင်ႉတႆး။ မိူၼ်ၼင်ႇပီႈၼွင်ႉဝဵင်းၵဵင်းမႆႇ ပၢတ်ႇပူၼ်ႉမႃးၼႆႉ တီႈပိူၼ်ႈလႆႈဢၢၼ်ႇႁူဝ်လၢၼ်ႉၵေႃႈ ပဵၼ်လႃႈ ၵွပ်ႈပိူဝ်ႈဝႃႈ ပိူၼ်ႈမၵ်းမၼ်ႈမၼ်ႈၵိုမ်းယူႇ တၢင်းၵျၢင်ႉလီၵမ်လီၼႆႉ မၼ်းပဵၼ်ၼင်ႇၼႆၶႃႈၼေႃႈ။ ၶတ်းၸႂ်ငိူင်ႉဝႄႈ ပိၵ်ႉၽၵ်းတူ တီႈပဵၼ်ဢၵုသူဝ်ႇဢပျၢတ်ႈသေလႄႈ ၶတ်းၸႂ်ပိုတ်ႇၽုၺ်ႇၽၵ်းတူ သဵၼ်ႈတၢင်းတႃႇတီႈတေလႆႈ ႁဵတ်းၵၢၼ်လီၵွင်းမူးၵုသူဝ်ႇ တၢၼ်ႇတီႈတေလႆႈၶတ်းသေ သုၵ်ႈသူၺ်ႇလၢင်ႉၵႃႇယ ဝၸီႇ မၼေႃးၵမ်ႇ တူဝ်ၸဝ်ႈၵဝ်ႇ ပိူၼ်ႈလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ ငဝ်းလိူၼ်ၵၢင်လိူၼ်ပၢႆလိူၼ် လိူၼ်မူၼ်းလိူၼ်လပ်း ၵၢၼ်ၵျႃႇ တႃႇတီႈတေလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင် ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် သႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပူႇၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင် ပူႇၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝလီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူဝ်းမႃးပူႇၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထုပ်ႉၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပူႇၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပူႇၸေႃႇတီႈမႄႈထဝ်ႈသႅင်ၶႃႈ။ ဢေႃႈ ပေႃးၼႂ်းဝဵင်းဝဵင်းႁႅင် ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းၽႄ သႅင်ႇဢေႃးရဝၼ်း ဢမ်ႇၼၼ် ႁွင်ႉသႅင်ႇဢဵင်းၽိမ်ႇ ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 9 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 6 မႂ်ႇ ၶိုၼ်ႈ 13 ၶမ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ ၺႃးဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈၶႃႈ ပၢႆဢမ်ႇပေႃးတၢင်း တီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ယုၵ်ႉၵေႃႈၶိတ်ႇတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် တၵ်းတေလႆႈႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ၶႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉႁႅၵ်ႈၽုၵ်ႇသွမ်ႈၶူဝ်းႁႆႈၼႃးသူၼ် ယဝ်ႉၵေႃႈ ၽီၵိၼ်ပဵတ်းဢေႃႈ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းပႅတ်ႈ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈပႅတ်ႈ လူင်းဢလၢင်းလွင်ႈလႂ် မိူၼ်ၼင်ႇဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ထိုမ်ႈပႅတ်ႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ ပႅၵ်ႉသမ်ႉဝႃႈ ၽြႃးတီႈသႅင်ႇ ၶိတ်ႇတူၵ်းသႂ်ႇၼင်ႇပၢတ်ႈႁႃႈ ပဵၼ်တေဝီယၢမ်းၵေႃႈယဝ်ႉ ပဵၼ်ဝၼ်းမႁႃႇသလေႃးၵ လႆႈၸၢင်ႈၵႅဝ်ႈမႃးႁူင်းမႃးႁိူၼ်းၵေႃႈယဝ်ႉ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇၵေႃႈယဝ်ႉ ၶမ်းဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇဝႃႈမိူင်းတႆးလႄႈမိူင်းထႆး ဢမ်ႇလႄႇၵၼ်ႁဵတ်းႁႅၵ်ႈၶႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 9 လိူၼ် 6 မႂ်ႇ ၶိုၼ်ႈ 13 ၶမ်ႈ မိူဝ်ႈၼႆႉၶႃႈၼေႃႈ။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႆႇၶွင်တႄႉတႄႉလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ႇပီႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈလၵ်းထႆး မွၵ်ႇၸမ်ႇပီႇ တေမိူဝ်းတီႈဝၢၼ်ႈမွၵ်ႇၸမ်ႇပီႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃႇၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်း ၶိၼ်းၵၼ်ဢဝ်ၶႃႈ။ ဝဵင်းမိူင်းမႄႈႁွင်ႈသွၼ်ၼေႃႈ ပူႇၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႉ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းၶုၼ်ယူမ်ဢေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄႈၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ မိူဝ်ႈၽုၵ်ႈ သႅင်မႄႈပႃႈမႃးလီ ၸွင်ႇပိူၼ်ႈၽုၺ်ႇ ၽုၺ်ႇၵူႈမိူဝ်ႈၵူႈဝၼ်းၶႃႈ။ ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂႆႇလႆႈတီႈလဵဝ်ၶႃႈ။ တီႈသႅင်မႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႈတႃႈလူတ်ႉမႄႈထႃး ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃး တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆၶႃႈဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈၼေႃႈ။ တုၵ်းယွၼ်းၵၼ်မႃးလၢႆဝၼ်းယဝ်ႉ တီႈလႆႈႁွင်ႉၵီႇရိတ်ႉၵၼ်တင်း ပေႃႈထဝ်ႈသၢႆမၢဝ်း မႄႈမိူင်းတႆး ပေႃႈမိူင်းတႆး ဢၼ်ၼႆႉဢဝ်မႄႈမိူင်းတႆး ထွမ်ႇၸွမ်းၵၼ် သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ဢမ်ႇၸၢင်ႈမႃးႁူႉႁၼ်ၸွမ်းမႂ်းၼႃႈ၊ ယၢမ်းၽွင်းၼၢင်းလႆႈၽၢတ်ႇမႃးယၢၼ်၊ ဢမ်ႇႁၼ်လႆႈပီမိူင်းႁိုင်မႃးယဝ်ႉ၊ ႁူဝ်ၸႂ်တၢင်းႁၵ်ႉၼၢင်းဢမ်ႇလိုမ်းၸႂ်။ ပေႃးၵွၵ်းသင် ႁဝ်းၽၢတ်ႇယၢၼ်ၵၼ်၊ ၵွပ်ႈမိူင်းတႆး တူၵ်းယူႇဝႆႉတႂ်ႈမိုဝ်းပိူၼ်ႈ၊ ၼင်ႇႁိုဝ်မႃး သဝ်းၶေႃး ပေႃးၼၢင်းႁဝ်းၶိုၼ်ႈဝႆႈမႃးထိုင် ၵမ်ႈမွၵ်ႈသေ ယိုၼ်ႈမိုဝ်းႁပ်ႉၼွင်ႉလႄႈ ႁူဝ်ၸႂ်တၢင်းႁၵ်ႉၼၢင်း ဢမ်ႇလိုမ်းၸႂ်။ ဢေႃႈၶႃႈ ၸူမ်းတႄႉတႄႉၶႃႈ မႄႈမိူင်းတႆး ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တီႈလႆႈသျႄးပၼ်ပႃး ပီႈၼွင်ႉႁဝ်းၶႃႈၼေႃႈ။ ၸွႆႈၵၼ်သိုပ်ႇသၢၼ် တိုဝ်းၵမ်ၽိုၼ်ၽေ ပျႃးၼႄပၼ်ၵၼ်ၶႃႈ ပီႈၼွင်ႉတၢင်း မႄႈသၢႆ တႃႈၶီႈလဵၵ်းၶႃႈ။ ၵႂၢင်ႈယႂ်ႇတၢၼ်ႇလႂ်ၵေႃႈယဝ်ႉၼေႃႈ မီးႁႂ်ႈပူႇၸေႃႇၵူဝ်းၵွႆႇ တီႈလဵဝ်တႃႇတီႈတေလႆႈၽိတ်ႈပၢင်းပူႇၸေႃႇ ၶွင်တႄႉတႄႉမႃး ၵူဝ်းၵွႆႇတႆႈ လႆႈၽႆးၸပ်းတဵၼ်းတႆႈ သူးတွင်းတိူင်ႇၵၢဝ်ႇ ထိုင်လိူၼ် တိူင်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 11 လိူၼ် 6 မႂ်ႇၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ ၼိုင်ႈပီမီးၼိုင်ႈပွၵ်ႈ ပဵၼ်ၽွင်းယၢမ်း ၶွပ်ႈၶူပ်ႇၵူႈၵူၼ်း ဝူၼ်ႉထိုင်ၵုင်ႇၵုၼ်းမုၼ်ငဝ်း ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တီႈၸဝ်ႈႁဝ်းၶႃႈ ၵိူတ်ႇဢွၵ်ႇတွင်ႉမႄႈ ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ လွၼ်ႇၵႂႃႇၶိုၼ်ႈမိူင်းၶမ်းမႃႇၼိပ်ႉပၢၼ်ႇၵႂႃႇ ဢမ်ႇမီးႁင် ၸိူဝ်ႉၶိူဝ်းလႂ် ၽႃႇသႃႇလႂ် ၼႂ်းလေႃးၵႃႉ ဢမ်ႇမီးၽႂ်မႃးတူႉတႅၵ်ႇတႅင်ႇၼိူင်း တေႃႇတၢင်းလီတၢင်းထွတ်ႈတၢင်းမျၢတ်ႈ ၶွင်ပုတ်ႉထၵေႃးတမၽြႃးလႆႈ။ ႁဝ်းၶႃႈပဵၼ်ၵူၼ်းၼႂ်းမိူင်းၵူၼ်းၵၢင် လႆႈယွၼ်းသူးတွင်းထိုင် ႁူပ်ႉထူပ်းၺႃး ဝၼ်းၶွပ်ႈၶူပ်ႇ ဝၼ်းလိူၼ် 6 မူၼ်းယဝ်ႉ ပဵၼ်ပုၼ်ႈၽွၼ်းလီဢေႃႈ။ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ မႄႈသၢႆ တႃႈၶီႈလဵၵ်း ပူႇၸေႃႇၵူဝ်းၵွႆႇလႆႈ တၢင်းလၢၼ်ႉသွင်ဢေႃႈ တီႈႁိူၼ်း မႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉ ၵူမ်ႈလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းပၵေႃႇလမ် ပၵေႃႇတႆးယႂ်ႇ ဢလူဝ်းလူဝ်း ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈၼေႃႈ။ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈလွင်ႈၵႃႉၶၢႆ မိူၼ်ၼင်ႇၶူဝ်းၶုၼ် ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ ၶွင်တႄႉတႄႉ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၵေႃႈ တီႈလဵၼ်ႈႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်း သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႈႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႈႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈ။ ဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသုင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ်ၵေႃႈ ၵႂႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၵၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပီႇၸေး ၶူဝ်းလူႇ ၽူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵုင်ႇၵုၼ်းမုၼ်ငဝ်း တေၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃး တီႈယူႇၼႂ်းလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ ၸိူဝ်းၸႃႉလႆႈႁူပ်ႉထူပ်းထိုၵ်ႇၺႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈပွင်ႇၸႂ်လီၶႃႈ။ ၵွပ်ႈပိူဝ်ႈဝႃႈ ဢၵျူဝ်းၼမ်ႉတွၼ်းၽွၼ်းလီၼၼ်ႉ ၽူႈတီႈမီးၵဵဝ်ႇဢိၼ်ၵဵဝ်ႇပိူဝ်ႉ ၶေႃႉဢိၼ်ၶေႃႉပိူဝ်ႉၼႆႉ ပိူၼ်ႈၵေႃႈလႄႉၵၼ် ပူႇၸေႃႇၵူဝ်းၵွႆႇတႆႈ။ ၵႂၢမ်းၸတႃႇဝႃႇသၼႃႇ ဢမ်ႇပေႃးလီၼႆႉ ၵမ်းလႆႈလူႉလႆႈသုမ်း တူၵ်းတၢင်းယၢပ်ႇတၢင်းၽၢၼ်ၼႆႉ မႆႈတၢင်းၼွၵ်ႈမဝ်ႇၵႃး မႆႈပႃးၼႂ်းမၢၵ်ႇႁူဝ်ၸႂ်ထႅင်ႈၼႆႉ ပိူၼ်ႈၵေႃႈလႄႉၵၼ် ပူႇၸေႃႇၵူဝ်းၵွႆႇတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ တႆႈယွၼ်းသုၼ်ႇယွၼ်းလၢပ်ႈ ႁပ်ႉၸူၵ်ႈႁပ်ႉလၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ ႁပ်ႉဢဝ်ၸူၵ်ႈလၢပ်ႈ ငိုၼ်းႁဵင်ငိုၼ်းသွင်း ငိုၼ်းသႅၼ်ငိုၼ်းလၢၼ်ႉ ၼင်ႇႁိုဝ်တေႁွမ်သိမ်းငိုၼ်းလႆႈ ပိူၼ်ႈၵေႃႈလႄႉၵၼ် ပူႇၸေႃႇၵူဝ်းၵွႆႇတႆႈ ၼင်ႇႁိုဝ်တေလႆႈႁွမ်ငိုၼ်းႁွမ်ၶမ်း ၵႃးၵေႃႈမီးလၢႆလမ်း ၶမ်းၵေႃႈမီးလၢႆၵျၢပ်ႈ ၵႂႃႇတၢင်းလႂ်ပိူၼ်ႈဢၢပ်ႈပၼ် လွင်ႈၵိၼ်လွင်ႈယမ်ႉ လွင်ႈၼုင်ႈလွင်ႈဝႆ လွင်ႈၵႂႃႇလွင်ႈပႆ လွင်ႈၼႃႈၵၢၼ်ၼႃႈငၢၼ်း မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ပိူၼ်ႈတႆႈမူၼ်ႉမႄးယေႃးၵႃႇ ယူႇတီႈႁိူၼ်း ၵမ်းၵေႃႈပဵၼ်ၼၼ်ႉပဵၼ်ၼႆႉ ၵႂႃႇတီႈႁူင်းယႃၵေႃႈဢမ်ႇမီးႁင် ၸႃႉၸိူဝ်းၼႆႉ ပဵၼ်ယေႃးၵႃႇလွင်ႈဝူတ်ႈၵၢမ်ႇၵဝ်ႇၼႄႇ၊ ၸႃႉၸိူဝ်းၼႆႉ ပဵၼ်ယေႃးၵႃႇသွၵ်ႈႁႃ ဢမ်ႇႁူႉတီႈၵႂႃႇတီႈမႃးၼႄႇ။ သူးတွင်းတိူင်ႇ ၼင်ႇႁိုဝ်တေႁူပ်ႉထူပ်းၺႃး ႁူင်းယႃတီႈလီ သြႃႇဝုၼ်ႇတီႈလီ ယႃတီႈလီ ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီလီ တီႈႁဝ်းသူးတွင်းတိူင်ႇ ပၢတ်ႇထၼႃႇတေမႃးၸွႆႈ ၵွႆႈႁႂ်ႈႁဝ်းၶႃႈၼၼ်ႉ လႆႈယူႇလီမၢၵ်ႈမီးၵႂႃႇၼႃႈ။ ပိူၼ်ႈၵေႃႈ လဵၵ်ႉၵၼ်ပုၵ်ႈၸေႃႇၵူဝ်းၵႂၢႆႇတႆႈ ဢမ်ႇၼၼ်ၵေႃႈ တႆႈၵႅတ်ႇၶႄႁႄႉၵင်ႈပၼ် လွင်ႈၵိၼ်လွင်ႈယမ်ႉ လွင်ႈၵႂႃႇလွင်ႈပႆ လွင်ႈၼုင်ႈလွင်ႈဝႆ လွင်ႈႁဵတ်းႁၢင်ႈသၢင်ႈပွင် ၵႂႃႇတႃႇပႆတၢင်း ၼႂ်းၵမ်ႇၽႃႇလေႃးၵ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်း ၽေးဢလူင်းဢလၢင်းလွင်ႈလႂ် ဢမ်ႇဢွင်ႇၶိုၼ်ႈယႂ်ႇတူဝ်ႈတွၼ်းၵေႃႈယဝ်ႉ၊ ၽေးယူႇတႂ်ႈတႅပ်း ၽေးမႅပ်ႈတႂ်ႈတွင် ၽေးယူႇၼႂ်းၼွင် ၽေးယူႇၼႂ်းၼမ်ႉၵေႃႈယဝ်ႉ၊ ၽေးၶဵၼ်ဢၼ်ႇတရႄႇ မၼ်းတေမႃးမိူဝ်ႈလႂ် မၼ်းၸႂ်ႈပွင်ႇၸႅင်ႈလႅင်းႁဝ်းဢွၼ်တၢင်း။ မိူဝ်ႈၼင်ႇမိူဝ်ႈလဵဝ်ၼႆႉ လူဝ်ႇ တေဢဝ်ၼႆႉၵႂႃႇလေႃးၵ ၽေးၶဵၼ်ၵေႃႈလိူင်ႇၼႃႇ။ ၵူၺ်းၼႃႇ ပေႃးႁဝ်းမၵ်းမၼ်ႈမၼ်ႈၵိုမ်း မေႃၵူဝ်းၵႂၢႆႇတႆႈ ႁဝ်းၵေႃႈတေလႆႈယူႇယၢၼ်ၵႆ ၽေးၶဵၼ်ဢၼ်ႇတရႄႇ တီႈမၼ်းတေမႃးႁဵတ်းႁႂ်ႈႁဝ်းလႆႈလူႉသုမ်း လိူတ်ႈသုမ်းၼိူဝ်ႉသုမ်း ဢသၢၵ်ႈသၢႆၸႂ် သုမ်းၽူဝ်သုမ်းမေး သုမ်းဢုၵ်ႉၸႃႇပိၵ်ႉၸေး မၼ်းၵေႃႈ မၼ်းတေႁဵတ်းႁႂ်ႈႁဝ်းလႆႈၵၢတ်ႇၵျႃႇ ဢမ်ႇႁႂ်ႈႁဝ်းၶႃႈလႆႈၵႂႃႇယူႇၼႂ်းၵႄႈၵၢင် တီႈမၼ်းပဵၼ်ၽေးၶဵၼ်ဢၼ်ႇတရႄႇ။ ပၢႆပေႃးလွင်ႈမဵတ်ႉတႃႇ မႁႃႇမဵတ်ႉတႃႇယႂ်ႇလူင်ၼႆႉ ၵူၼ်းလႄႈၵူၼ်းၼင်ႇၵၼ် ၼင်ႇႁိုဝ်တေပိူၼ်ႈတေမီးတၢင်းမဵတ်ႉတႃႇဢီးလူတေႃႇႁဝ်း၊ ပီႈလႄႈၼွင်ႉ ၼွင်ႉလႄႈပီႈ တေမီးမဵတ်ႉတႃႇဢီးလူတေႃႇၵၼ်။ မၢင်ၵေႃႉ ဢမ်ႇသူပ်းဢမ်ႇၵႂၢမ်း ဢမ်ႇလၢတ်ႈတေႃႇၵၼ်ၵေႃႈမီးၼႃႈ ပီႈၼွင်ႉၵၼ် ပီႈၼွင်ႉႁဝ်းၶႃႈ။ ပေႃးႁဝ်းဢမ်ႇမီးတၢင်းမဵတ်ႉတႃႇ မႁႃႇမဵတ်ႉတႃႇတေႃႇၵၼ် ဢဝ်လွင်ႈၽူဝ်လွင်ႈမေးမႃးမေႃးမေးၵၼ် ဢဝ်ဢုၵ်ႉၸႃႇပိၵ်ႉၸေးမႃးမေႃးမေးၵၼ် ပေႃႈမႄႈႁၵ်ႉလုၵ်ႈ ဢမ်ႇၽဵင်ႇပဵင်းၵၼ် ၸႃႉၸိူဝ်းၼႆႉ ၵွပ်ႈပိူဝ်ႈဢမ်ႇမီးတၢင်းမဵတ်ႉတႃႇ ဢမ်ႇမီးမႁႃႇမဵတ်ႉတႃႇ ပိူၼ်ႈၵေႃႈလဵၵ်ႉၵၼ် ပုၵ်ႈၸေႃႇၵူဝ်းၵႂၢႆႇတႆႈ ၼင်ႇႁိုဝ်တေထုၵ်ႇမေႃပွၵ်ႈၵႂၢမ်းတေႃႇၵၼ်။ ပၢႆပေႃးၵုင်ႇၵုၼ်းမုၼ်ငဝ်း တေႇဝတႃႇ သြႃႇသမႃး တီႈပႃးႁဝ်းမႃးၵိူတ်ႇ တီႈလူလမ်လုမ်းလႃးႁဝ်းယူႇ ၵူႈမိူဝ်ႈၵူႈဝၼ်း ႁဝ်းၵူဝ်းၵႂၢႆႇတႆႈ ပိူၼ်ႈတေလႆႈသေႃႇသူၼ်းပၼ် ႁႂ်ႈႁဝ်းၶႃႈၼၼ်ႉ မီးတၢင်းႁတ်းႁၢၼ်ၶႃႈ။ ပဵၼ်ၵူၼ်းၵႆႉ ဢမ်ႇယူႇလၢႆၵိၼ်လူင် ဢမ်ႇယူႇလူင်ၵိၼ်လၢႆ တီႈႁဝ်းၵႆႉ တီႈႁဝ်းႁဵတ်းၼၼ်ႉ မၼ်းၸိုဝ်ႈၸႂ်ႈ တေႃႇတူဝ်ႁဝ်း တေႃႇၼႃႈႁိူၼ်းႁဝ်း တေႃႇလုၵ်ႈလၢင်းႁဝ်း။ ၵႆႉၵေႃႈၵႆႉတီႈမၼ်းထုၵ်ႇတီႈ ႁဵတ်းၵေႃႈႁဵတ်းထုၵ်ႇၶိင်ႇထုၵ်ႇၶၢဝ်း ထုၵ်ႇၶၢဝ်းယၢမ်း ၼၼ်ႉၼေႃႈ။ ၶိင်ႇလႂ်တၢၼ်ႇၼွၼ်း ၶိင်ႇလႂ်တၢၼ်ႇလုၵ်ႉ ၶိင်ႇလႂ်တၢၼ်ႇႁဵတ်း ၶိင်ႇလႂ်တၢၼ်ႇလိုဝ်ႈ ၼၼ်ႉၵေႃႈ ပိူဝ်ႈဝႃႈ ၵုင်ႇၵုၼ်းမုၼ်ငဝ်း လႆႈၵူဝ်းတၢႆ လႆႈၵူဝ်းၵႂၢႆႇ တေႇဝတႃႇ သြႃႇသမႃး ပိူၼ်ႈတေလူလမ်လုမ်းလႃး ၽီယူႇၼိူဝ်ၵွင်ႈၵေႃႈ မၼ်းတေႁေႃႈႁဝ်းၵႂႃႇ လႆႈႁူပ်ႉထူပ်းတၢင်းၶိုၼ်ႈယႂ်ႇ ၼၼ်ႉယဝ်ႉ။ ပီႈၼွင်ႉႁဝ်းၶႃႈ ပိူၼ်ႈထိုင်ၵူဝ်းၵႂၢႆႇတႆႈၵၼ်ယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင် ၸူမ်းၼႃႇ ပေႃႈၸေးလေး လႆႈပုၵ်ႈၸေႃႇၵူဝ်းၵႂၢႆႇၸမ်ယဝ်ႉၶႃႈ တီႈသႅင်ႇထွပ်ႉပႃႇပိူဝ်ႇ ယူႇၽၢႆႇတူၵ်းၵၢတ်ႇမႄႈမႃးလႆး တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ယဝ်ႉၵေႃႈ ပီႈၼွင်ႉတၢင်းႁၢင်လူင် ၵႂႃႇတီႈၼႃႈၵျွင်းဝတ်ႉသီသုၽၼ်း တီႈသႅင်ႇမႃးလႆးသမုၼ်ၽႆး တီႈဝၢၼ်ႈသၼ်ပူးလိူၺ်း ၼွင်ၵႅဝ်ႈ ပုၵ်ႈၸေႃႇတီႈသႅင်ႇမႃးလႆးသမုၼ်ၽႆး ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈႁပ်ႉၵိၼ်ၸၢင်ႈယဵပ်ႉၶူဝ်းလဵင်း ၶၢႆၶူဝ်းလဵင်းတႆး ၼႃႈၵျွင်းသီသုၽၼ်း ပီႈၼွင်ႉတၢင်းႁၢင်လူင်ၼေႃႈ။ ယွၼ်းလေႃႇမူၼ်ႈတူၼ်ႈၸႂ်ပၼ် ပီႈၼွင်ႉမိူင်းတႆးပွတ်းႁွင်ႇ တုၵ်းယွၼ်းၵၼ်မႃး ၸႂ်ထိုင်မိူင်းၵုတ်ႈၼႃႇ ပေႃႈၸေးလေး လႆႈၶႃႈ။ ၵွပ်ႈပိူဝ်ႈဝႃႈ ၼႂ်းၵၢပ်ႈပၢၼ်ပိူၼ်ႈယူႇ ဢလူဝ်ႇလူဝ်ႇ မိူဝ်ႈၵၢပ်ႈပၢၼ်ၵူၼ်းလူင် ဢမ်ႇလႆႈႁိမ်ၵၼ်ပဵၼ်ၶုၼ် မီးမုၼ်မီးတၢင်ႇယဝ်ႉ ၵူၼ်းမိူင်းလႆႈတဵတ်ႇယဵၼ်ၶႃႈ။ ၶႂ်ႈၵိၼ်လႆႈၼုင်ႈ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈဝႆလႆႈဝႆ ၶႂ်ႈပႆလႆႈပႆ ၶႂ်ႈၵႂႃႇလႆႈၵႂႃႇ ၶႂ်ႈပဵၼ်တၵႃႇလီၵေႃႈ လႆႈပဵၼ်တၵႃႇလီတၵႃႇမျၢတ်ႈ။ ၵူၺ်းၼႃႇ မိူဝ်ႈလဵဝ်တႄႉ ႁိူၼ်းယေး ဢမ်ႇမီးဢယေးယႂ်ႇႁၢင်ႈႁေမဵဝ်းဢႃႈ ႁုပ်ႈသိမ်းဢဝ်သဵင်ႈ မၢၵ်ႇတႅၵ်ႇလူင်းသႂ်ႇ ၼၼ်ႉၼေႃႈ။ ပိူၼ်ႈၶုၵ်းၶူၼ်ႉဝူၼ်ႉထိုင် မိူဝ်ႈၸၢတ်ႈဢွၼ်ႇလႄႈပၢၼ်ဢွၼ်ႇ မိူဝ်ႈၵၢပ်ႈပၢၼ် ၸၢႆးသၢႆမၢဝ်း ပေႃႈထဝ်ႈသၢႆမၢဝ်း တိုၵ်ႉႁွင်ႉၵႂၢမ်းၼႄပၼ်ဝႃႈ ၸႂ်ထိုင်မိူင်းၵုတ်ႈ ၸွမ်းၵၼ်ၶႃႈ။ သျႄးပၼ်ၼမ်ၼမ်ၶႃႈဢေႃႈ။ ပီႈၼွင်ႉၶိူဝ်းတႆး ႁွတ်ႈမိူဝ်းတူၺ်းထိုင် တီႈဢိူင်ႇၸႂ်သိူဝ်း ဝဵင်းမိူင်းၵုတ်ႈဢွၼ်ႇ ဢမ်ႇႁွၼ်ႉႁွတ်ႈ ယႃႇပေႁႂ်ႈမီး တီႈဝဵင်းသိူဝ်ၸေႃႇမူၼ်ႈၼႂ်းၸႂ် ႁွတ်ႈမိူဝ်းတူၺ်းထိုင် မုင်ႈတူၺ်းတၢင်းလႂ် လႆႈႁၼ်လွႆယၢဝ်း လွမ်ႉႁွပ်ႈမီးဝႆႉသီႇၽၢႆႇ ဢမ်ႇႁၢႆၵွပ်ႈမီးၼႂ်းတႃဝႆႉ တေႃႇထိုင်မိူဝ်ႈလဵဝ်ယၢမ်းၼႆႉ ယၢၼ်မႃးၶၢဝ်းႁိုင် ၶႂ်ႈၶိုၼ်းႁွတ်ႈထိုင် တီႈဢိူင်ႇၸႂ်သိူဝ်း ဝဵင်းမိူင်းၵုတ်ႈဢွၼ်ႇ ဢမ်ႇ ၼိုင်ႈလႆႈသီႇပေႃႈ။ ဢေႃႈ ဢေႃႈ ၸႂ်ၶႂ်ႈၶိုၼ်းမိူဝ်းၽႅဝ်ယဝ်ႉ။ ထုင်ႉမၼ်းမီးဝႆႉၸဵမ်မိူဝ်ႈၵွၼ်ႇဢွၼ်ၼၼ်ႉ ပေႃးမိူင်းလႅင်းမႃး ၵူၼ်းၶူတ်ႉသႅင် ၶဝ်ပေႃးၼႅတ်ႈ တင်းၶွၼ်ႇတေမိူဝ်းၵၢင် ဝဵင်းမိူင်းၶုတ်းၼႆႉ မၼ်းပဵၼ်ၵႅၼ်ႇယဵၼ်ၸႂ်။ ပေႃးမိူင်းလႅင်းမႃး ၵူၼ်းၵႃႈသႅင် ၶဝ်ပေႃး သွတ်ႇၸွမ်းတၢင်းၵႂႃႇသေၵႃႉၶၢႆ ယဵၼ်ထုင်ႉမိူဝ်ႈၵွၼ်ႇဢွၼ်မီးဝႆႉ။ ထုင်ႉမၼ်းမီးဝႆႉ ၸဵမ်မိူဝ်ႈၵွၼ်ႇဢွၼ်ၼၼ်ႉ ပေႃးမိူင်းလႅင်းမႃး ၵူၼ်းၵႃႈသႅင်ၶဝ်ပေႃး သွတ်ႇၸွမ်းတၢင်းၵႂႃႇသေၵႃႉၶၢႆ ပဵၼ်ထုင်ႉမိူဝ်ႈၵွၼ်ႇဢွၼ်မီးဝႆႉ။ ပီႈၼွင်ႉၶိူဝ်းတႆး ႁွတ်ႈမိူဝ်းတူၺ်းထိုင် တီႈဢိုင်ၸႂ်သိူဝ်း ဝဵင်းမိူင်းဢွၼ်ႇ ဢွၼ်တွၼ်ႈလိုမ်းလႆႈသေပေႃး ဢွၵ်ႇၸႂ်ၶႂ်ႈၶိုၼ်းမိူဝ်းၽႅဝ်ယဝ်ႉ။ ဢေႃႈၶႃႈ ၸႂ်ထိုင်မိူင်းၵုတ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၼေႃႈ ပုၵ်ႈၸေႃႇတီႈလၢင်းၶိူဝ်းၶႃႈဢေႃႈ။ တႃႇတီႈတေလႆႈတႆႈ လိူၼ် 6 မူၼ်း တၼင်းၼူၺ်ႇ ဝၼ်းတိတ်ႉ ထီႉ 11 ၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ။ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွင်းမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၶဝ်ႈဝၢၼ်ၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် ထီႉ 10 ၼႂ်းလိူၼ်ႁူဝ်တီႈ 5 ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ ပီႈၼွင်ႉတႆးႁဝ်းၶႃႈတႄႉ တေပဵၼ်လိူၼ် 6 မႂ်ႇ ၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်မွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ၸိုဝ်ႈဝႃႈ ၸေႇတီႇသီမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတရိယႃႉၶႃႈ။ ပေႃးၵႂႃႇမၼ်းၵႆၼႃႇ ၵႂႃႇဢမ်ႇလႆႈ ၵူမ်ႈၵွမ်ႈၼွမ်းဝႆႈ တီႈၵျွင်းၸေႇတီႇၸဵတ်းယွတ်ႈ ဝဵင်းၵဵင်းမႆႇ ၵေႃႈလႆႈၶႃႈ။ ဢမ်ႇၼၼ်ၵေႃႈ ႁူပ်ႉထူပ်းၺႃး မႆႉၺွင်ႇလီ မႆႉၺွင်ႇထွတ်ႈ မႆႉၺွင်ႇမျၢတ်ႈ ၵူမ်ႈၵွမ်ႈၼွမ်းဝႆႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင်တၢင်း တေဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉ ႁႅၵ်ႈထႆၼႃးသွမ်ႈၼႃး ဢမ်ႇလီတေၸႃႉ သွင်ႇၼမ်ႉၼႃႈ ထွင်ႈၼမ်ႉၼႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မွၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉ ၶၢမ်ႇသၢင်ႇၺၢပ်ႇၸၢင်း ၶွၼ်ႇၽႂ်ပၢႆႈႁွင်ႉ ၶွၼ်ႇၶွၼ်ႇမႃး ၽီၵိၼ်မူပႃး ဢမ်ႇလီတေၸႃႉ သိုဝ်ႉမူမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈပႆႇပဵၼ်ပုၼ်ႈၽွၼ်းလီ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇလီၶႃႈ။ ၵူၺ်းၼႃႇဝႃႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈယူႇၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းမႁႃႇသလေႃးၵ လႆႈဝႅၼ်ၶမ်းမႃးတိုဝ်း ပဵၼ်ပုၼ်ႈၽွၼ်းလီယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လႆႈယူႇၶႃႈ ၼႂ်းဝၼ်းမိူဝ်ႈၽုၵ်ႈ ၸၼေႇ ဝၼ်းသဝ် ထီႉ 10 ၼႂ်းဝၼ်းၽိတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 6 မူၼ်း မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႈလႆႈၵျႃႉ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉ တႃႇတီႈတေလႆႈၵူဝ်းၵႆႇတႆႈ တၼင်းၼူၺ်ႇ ဝၼ်းတိတ်ႉ ထီႉ 11 ၶႃႈ ၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ႈၸဵပ်းၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၸိူဝ်းၸႃႇတေၵႂႃႇတီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ် ၶူးၸဝ်ႈၶူးပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်း တိူင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈပီႈၼွင်ႉဢမျႃးႁဝ်းၶႃႈ ပၢတ်ႈထၼႃႇ ၶႂ်ႈႁူပ်ႉ ၶႂ်ႈထူပ်း ၶႂ်ႈထိုၵ်း ၶႂ်ႈၺႃး ၶႂ်ႈၵျိူဝ်းၸႃး လွင်ႈလႂ်ၵေႃႈ ႁႂ်ႈလႆႈၸဵဝ်းဢွင်ႇသႅင် ၽႂ်တေၼင်ႈၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ် ၶေႃႈဢေႃးဝႃႇတတြႃးၵေႃႈယဝ်ႉ ၶေႃႈတီႈပီႈၼွင်ႉႁဝ်းၶႃႈ မီးတၢင်းၵျိူဝ်းၸႃး သူးတွင်းတိူင်ႇပၢတ်ႈထၼႃႇၵေႃႈယဝ်ႉ ၸဵဝ်းလႆႈၵႂႃႇထိုင်ယိူင်းမၢႆ ႁႂ်ႈလႆႈယူႇၸွမ်းၸူဝ်ႈၵေႃႈယဝ်ႉ ၶၢဝ်းၵေႃႈႁိုင်ထိုင် ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတွၼ်း လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။